ၽိူမ်ႉတီႈလႆႈလီထွတ်ႇ ပေႃးဝႃႈထၢၼ်ႈၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ်သင်ႇပၼ်ၼႆၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈၵတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆဢေႃႈ ၼႆဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တွင်းဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လိူၵ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသႃႇၽေးၶီႇ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရၢႆႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေၸႃႇႁုင်မုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိၼ်းလိူင်ႇ ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုပ်းၶဝ်ႇပိတ်ႉမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉယၢတ်ႇၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႃႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႂႃႇပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ ၽႂ်တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမေးႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢပႃႇလုင်း တႆးသေသူးတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸလေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၼႃႇ ပုၼ်ႇၼႃႇမုၼ်ႁဵၵ်ႈၽုင်း ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၵႃႈယႄႇပွၵ်ႈ ၵိၼ်ယႄႇဝၼ်း ဢမ်ႇတၼ်းမီးမိူဝ်ႈလိုဝ်ႈ။ ၵႃႈယႄႇဝၼ်း ၵိၼ်ယႄႇဝၼ်း ႁဵတ်းသင်ဢမ်ႇတၼ်းပိူၼ်ႈ။ ၵႃႈယႄႇဝၼ်း ၵိၼ်ယႄႇလိူၼ် ၼွၼ်းဢိူၼ်လိူၼ်ၵေႃႈလႆႈ။ ၵႃႈယႄႇဝၼ်း ၵိၼ်ယႄႇၶူပ်ႇ ၵႃႈပေႉတူပ်ႇဢမ်ႇမူတ်း။ ၵႃႈယႄႇလိူၼ် ၵိၼ်ယႄႇလိူၼ် ဝၢႆႇလိုၼ်းဢမ်ႇမိူၼ်ပိူၼ်ႈ။ ၵႃႈယႄႇလၢႆး ၵိၼ်တေႃႇၸူဝ်ႈ ႁိူၼ်းဢုတ်ႇတူဝ်ႈ တဵမ်မိူင်း။ ၵႃႈယႄႇလိူၼ် ၵိၼ်ယႄႇပီ ဢမ်ႇလူဝ်ႇလႆႈၶီၸႂ်ၵွပ်ႇ။ ၵႃႈယႄႇလိူၼ် ၵိၼ်ယႄႇၵၢတ်ႇ မၢတ်ႇၼီႇသမ်ႉပေႃးလၢႆ။ ၵႃႈယႄႇၵၢတ်ႇ ၵိၼ်ယႄႇလိူၼ် ႁဵတ်းပွႆလူင်မိူၼ်ပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တီႈလႆႈမီးတၢင်းၵဵဝ်ႇၸႃး မဵတ်ႉတႃႇတြႃး ၸွႆႈၵၼ်ထွမ်ႇယိၼ်း ၸွႆႈၵၼ်ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႃးယဝ်ႉ။ ၶၢဝ်းယၢမ်းၼႆႉ ၼွင်ႉသမ်ႉမီးႁိမ်းလႂ် တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ၼႂ်းမၢၵ်ႇႁူဝ်ၸႂ်ပီႈ မႆႈမူတ်းယဝ်ႉ။ ၶၢဝ်းၼၢင်းၼွင်ႉ မႃးပၼ်တၢင်းမႆႈၸႂ် ၵႂၢမ်းႁၵ်ႉၼွင်ႉ ဢမ်ႇၸၢင်ႈလႆႈငိၼ်းယဝ်ႉ ၼွင်ႉၼၢင်းဢွၼ်ႇဢိူၺ်။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈၸွမ်း ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်းၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈ ဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ မွၵ်ႇဢွၼ်ႇႁွမ်ႁွမ်ၵေႃႈ ၶီႇမႃးယဝ်ႉ။ ၶၢဝ်းယၢမ်းၼႆႉ ၼွင်ႉသမ်ႉမီးႁိမ်းလႂ် တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈၸွမ်း ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်းၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈ ဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီႇၵေႃႈယဝ်ႉ ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းထွမ်ႇ ၸွမ်းယိၼ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၽိတ်ႈမွၵ်ႇလၢတ်ႈပၼ် ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈ ၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ တီႈငဝ်းၶဝ် ၼႃႇလီႇၵွင်မွင်းယၢမ်းမႃးၼင်ႇၼႆ ႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉၵေႃႈ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ယုၵ်ႉယွင်ႈ ၵုင်ႇၵူၼ်းမုၼ်ငဝ်း သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈ လႆႈပၢတ်ႇလႆႈ လႆႈၵျုၵ်ႉမုၼ်း ပွၵ်ႈၶႃႇထႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ တႃႇႁဝ်းတေလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇ ဝိၼ်ဝၢႆႇၵႂႃႇတူၵ်းယူႇ ဝၢၼ်ႈလႂ်မိူင်းလႂ် ၸႂ်ႁဝ်းတေၸႅတ်ႈၸၢင်ႇ တၢင်းလႅင်းပၢင်ႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ ထွင်ႇပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ ယုၵ်ႉယွင်ႈ လေႃႇမုၼ်တူၼ်ႈၸႂ်ပၼ် တႄႇငဝ်ႈၶၢဝ်းၼႃႇလီႇ ၵွင်မွင်းယၢမ်းမႃး လႆႈထွမ်ႇလႆႈယိၼ်းပႃး သဵင်ၵွင်မွင်း ပီႈၼွင်ႉတႆးႁဝ်းၶႃႈသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ပိုတ်ႇၽုၺ်ႇၼႂ်းၶိင်ႇၶၢဝ်း ၶၢဝ်းၽူၼ်ၶၢဝ်းႁိုဝ်ယၢၼ် ၶၢဝ်းၵတ်းၶၢဝ်းၼၢဝ် ယဵပ်ႇယၢင်ႈၶဝ်ႈမႃးၼင်ႇၼႆ ၸိုဝ်ႈၵႂၢမ်းဝႃႈ မွၵ်ႇဢွၼ်ႇႁွမ်ႁွမ် ၵေႃႈၵီႈမႃးယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်းၵတ်းၵေႃႈ ၵတ်းၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈ ၵူႈဝူင်ႈၵူႈဝၼ်းယဝ်ႉ။ ပေႃးဢဝ်ၸွမ်းယႃႇၸီႇဢုၸု ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ ပွင်ႇဝႃႈ လႆႈယူႇၼႂ်းၵႄႈၵၢင်ၶွင်ၶၢဝ်းၵတ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႄႇဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ၼႂ်းၵႄႈၵၢင်ၼႆႉ ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လႄႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ဝႃႈ ပဵၼ်ၶၢဝ်းၵတ်း။ ပေႃးတႄႇဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်း ၶိူဝ်းတႆးႁဝ်း ၼႂ်းပုတ်ႉထသႃႇသၼႃႇ ၼပ်ႉယမ်ဝႃႈ ပဵၼ်ၶၢဝ်းႁႅင်ႈ ပဵၼ်ၶၢဝ်းမႆႈ ၼၼ်ႉၶႃႈယဝ်ႉ။ ပေႃးတႄႇဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၵေႃႈပွင်ႇဝႃႈ ပဵၼ်ၶၢဝ်းႁိုဝ်ၶၢဝ်းၽူၼ် ၶၢဝ်းၽုၵ်ႇၶၢဝ်းသွမ်ႈ ၶွင်ပီႈၼွင်ႉတႆးႁဝ်း။ ၼႂ်း 1 ပီ 365 ဝၼ်း လိူၼ်မီး 12 ႁူၺ်ႇ ၵေႃႈၽႄပဵၼ် သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈပုၼ်ႈၵေႃႈမီး 4 လိူၼ် ၼၼ်ႉၼေႃႈ။ ၼႂ်းၼိုင်ႈၶၢဝ်း ပီႈၼွင်ႉႁဝ်းၶႃႈ ယႃႇၸီႇဢုၸု တၢင်းပဵၼ်ယူႇ ၼမ်ႉလိၼ်ႁိၼ်ၽႃ လိၼ်ၼမ်ႉလူမ်းၾႆး ၶွင်ပီႈၼွင်ႉတႆးႁဝ်းၶႃႈ ႁဝ်းၼပ်ႉယမ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းပႃး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉဢေႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢင်းၵႃး ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈ ဢမ်ႇဝႃႈ 12 မႂ်ႇ 12 လွင်ႈၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ပႅၵ်ႉသမ်ႉဝႃႈ ပဵၼ် 11 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဢမ်ႇဝႃႈ မိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉဢေႃႈ။ ပၢႆပေႃးဝၼ်းဢင်းၵႃး ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းထုၼ်း ဢမ်ႇဝႃႈပဵၼ်ဝၼ်းပႅတ်ႉ ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈ လွင်ႈတႃႇတီႈတေသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃး ဝၼ်းဢင်းၵႃး ၵမ်ႈၼမ်ၼမ်ၶႃႈ။ ၼႂ်းႁူဝ်ပၢၵ်ႇမၼ်းၵေႃႈ 90 ပၢႆပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၢင်ၵေႃႉၵေႃႈ ပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇၵမ်ႇ ၸတႃႇဝႃႇသၼႃႇ ဢမ်ႇထုၵ်ႇၼႆၵေႃႈ လႃႈလီႈႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ တၢၼ်ႇလီတူဝ်ႈတွၼ်း သမ်ႉမီးတၢင်းယုပ်ႈယွမ်း ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵမ်ႈၼမ်ၼမ်တႄႉ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းဢင်းၵႃး ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ဢမ်ႇဝႃႈပဵၼ်ၵႅတ်ႉပဵၼ်ၵဵင်း မေႃႈၶဝ်ႈမေႃႈၽၵ်း ႁဵတ်းသွင်ႇၾႆးၵျွင်းၾႆးၵေႃႈယဝ်ႉ ၸႃႉၸိူဝ်းၼႆႉ ဝၼ်းဢင်းၵႃး ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၶႂ်ႈၸၢမ်းတူၺ်းၵေႃႈ ႁဵတ်းၶႃႈလႃႈ။ ၽႂ်လႂ်တေလႆႈလူႉသုမ်းၵေႃႈ ၵူၼ်းၵေႃႉတီႈလႆႈ ထၢင်ႇလဵၵ်ႉထိူမ်လူင်ၼၼ်ႉၼႃႇ တၵ်းတေလႆႈလူႉသုမ်း ၼၼ်ႉၼႃႇ။ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉ ႁဵတ်းသွင်ႇၾႆး ၾႆးမႆႈႁိူၼ်းဝႃႈ သိုဝ်ႉလူတ်ႉလႃးၵႃးၶီႇမႃးၺႃး ဝၼ်းဢင်းၵႃး ၼင်ႈၽူဝ်မေး ၼင်ႈၸွမ်းၵၼ် မိူဝ်ႈလႂ်မေႃးၵၼ်ယူႇတႃႇသေႇ ထၢမ်ႁႅမ်ထၢမ်တႅၼ်ႇ ထၢမ်ငႅၼ်းလႃႇထႃႉၵၼ်ယူႇတႃႇသေႇ ပႃးၵၼ်ၵႂႃႇၶီႈတူၵ်းႁူၺ်ႈတူၵ်းလွႆဝႃႈ ၸႃႉၸိူဝ်းၼႆႉ ပေႃးလႆႈၶဝ်ႈႁူင်းယႃသေယုင်ႈယူႇတႃႇသေႇဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈပဵၼ်လႄႈ ၽိတ်ႈမွၵ်ႇလၢတ်ႈပၼ်ၶႃႈ။ ၵူၼ်းတႆးႁဝ်း ပီႈၼွင်ႉတႆးႁဝ်း ၵမ်ႈၼမ်ၼမ် ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းဢင်းၵႃး ဢမ်ႇလီတေၸႃႉသိုဝ်ႉ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပၢႆပေႃးႁူပ်ႉထူပ်းၺႃး ဝၼ်းၵဝ်ႈၵွင်ၶႃႈ ဢမ်ႇလီၶိုင်ပွင် လွင်ႈပွႆးဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ မိူဝ်ႈၼႆႉ လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထဝ်ႈ တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ လႃႈလီႈႁဵတ်းၵႂႃႇ ၸွင်ႇႁၼ်ၶႃႈ သိုဝ်ႉႁႆၶဝ်ႈမႃး တိုၵ်ႉၼိုင်ႈလႆႈ သွင်သၢမ်ပၢတ်ႈ မီးၶႃႈ ၾႆးမႆႈႁႆၶဝ်ႈၵေႃႈ မီးတင်းၼမ် ပီႈၼွင်ႉႁဝ်းၶႃႈ။ မၼ်းထၢင်ႇလဵၵ်ႉထိူမ်လူင် မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ သိုဝ်ႉမေႃႈၶဝ်ႈမေႃႈၽၵ်းမႃး ႁဵတ်းၽၵ်းႁုင်ၽၵ်းဝႆႉ ၵႂႃႇၵၢတ်ႇဝႃႈ ၵႂႃႇလႄႇၸွမ်းတႆးၵေႃႉႁိုဝ် ၽိူဝ်ႇလိုမ်း ၽိူဝ်ႇႁူႉတူဝ်မႃး ၾႆးပေႃးမႆႈသွင်ႇၾႆးယဝ်ႉ ၸႃႉၸိူဝ်းၼႆႉ မၼ်းမီးမႃးယဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဝၼ်းဢင်းၵႃး ပိူၼ်ႈလႄႇၵၼ်တေၸႃႉသိုဝ်ႉလႄႈ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉ၊ သိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉ၊ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်လႃႈလီသိုဝ်ႉၵေႃႈ သိုဝ်ႉၵၢင်ၼႂ်ဝၢႆးဝၼ်း ပေႃးလီၶၢႆၶိုၼ်းယဝ်ႉ သိုဝ်ႉၶမ်း ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ၸေႇတၼႃႇႁဝ်းၶႃႈတႄႉ ပၢတ်ႈၼႆႉလႆႈၵျၢပ်ႈ ပၢတ်ႈတၢင်းၼႃႈ ၼင်ႇႁိုဝ်ၵျၢပ်ႈတီႈသွင် တီႈသၢမ် တေၸွမ်းမႃး ႁွမ်သိမ်းဝႆႉလႆႈ ၵဝ်ႈၵျၢပ်ႈ 10 ၵျၢပ်ႈ ၵႂႃႇယူႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ထႅင်ႈ ၼႃႈၵၢၼ်တူဝ်တွၼ်း ဢမ်ႇလႆႈတုၵ်ႉ ဢမ်ႇလႆႈယွၼ်း တီႈၼွၼ်းတီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းၸေႇၸုင်ႇ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လွင်ႈငိုၼ်းၶမ်း မိူဝ်ႈၼႆႉ လီငိူင်ႉဝႄႈ ဢမ်ႇလီတေၸႃႉ ငိုၼ်းလူင်းဢလၢင်း ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်း မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉ ပဵၼ်ၽီၵိၼ်ဝူဝ်းပႃး ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း ၼုင်ႈၶူဝ်းလဵင်းမႂ်ႇ ၵေႃႈပႆႇလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ် 11 ၶမ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဝၼ်းၸေႇယႃႉ ၸုၵ်းလွင်ႈၸုၵ်းလွင်ႈလၢပ်ႈ ဝၼ်းဢႃႇၼႃႇယႂ်ႇ ဝၼ်းၽူႈမီးပလေႃးယၢမ်းသေတႃႉၼႆၵေႃႈ ဝၼ်းၵဝ်ႈၵွင်သေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉ ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်ႇၵႃႇ တီႈ 26 ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းမႆႇၶႃႈ မိူဝ်ႈၼႆႉ တေလႆႈယုၵ်ႉတူဝ်ယေႃး ၶိင်းတၢင်ႉယိင်းလႄႈ ၸၢႆးပႃးၵၼ်ၵႂႃႇ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းၶႂၢၵ်ႈတၢင်းမၢၵ်ႈမီး ၸီးပွႃးယေး လုၵ်ႈလၢင်းၼၢင်းမေး တေဢွၵ်ႇတႃႇပႆတၢင်းၵႆ ႁဝ်းမီးလွင်ႈၶေႉလွင်ႈၶဵင်ႇဝႃႈ တေပုၵ်ႈၸေႃႇၵူဝ်းၵႂၢႆႇတၢႆပိုတ်ႇ ၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇပၼ် ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တင်းၽူဝ်တင်းမေး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတၢင်းမိူဝ်းၼႃႈ။ ၽွင်းယၢမ်းလိူၼ် 12 လွင်ႈ ၽႆးၸပ်းတဵၼ်းတႆႈ လၢႆးၵျႃႇသပတေး ဝၼ်းၽတ်း တီႈ 28 သွၵ်ႉၵျႃႇ ဝၼ်းသုၵ်း တီႈ 29 တီႈတေထိုင်ၼႆႉၶႃႈ။ သွင်လုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ သွၵ်ႉၵျႃႇ တီႈ 29 ပဵၼ်ဝၼ်းႁူဝ်ၶဝ်ႈပႃး ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးပႃး ၶႅမ်ႉၼႃႇဢေႃႈၼေႃႈ။ တႆႈၵၢင်ၼႂ်ၵေႃႈ တေဢဝ်ဢႃႇယုင်ႇၶိုၼ်ႈ ၽႃႉပၢင်ႇမိူင်းလႅင်း ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႃႇတီႈတေတႆႈ ဝၼ်းတီႈ 28 လႄႈ 29။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တေဢမ်ႇလီၵၢတ်ႈလီၵျႃႇလႃးလႃး ၼႂ်းလိူၼ်ႁူၺ်ႇလိုၼ်းသုတ်း ဝူင်ႈလိုၼ်းသုတ်း ဝၼ်းလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ။ ပီသၵ်ႉၵရဵတ်ႈပီတႆး 2118 ၼီႈ တေၵႂႃႇသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 12 လွင်ႈ 15 ၶမ်ႈ။ ဝၼ်းၼၼ်ႉ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း ပုၵ်ႈၸေႃႇၵူဝ်းၵႂၢႆႇတႆႈ လွႆးပႅတ်ႈ ၼႂ်းဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် ႁဝ်းၵေႃႈတႆႈၵၢင်ၶမ်ႈ၊ ၸိူဝ်းၸႃႉတေၵႂႃႇပွႆးၵႂႃႇလၢမ်းၵၢင်ၶမ်ႈ ႁဝ်းၵေႃႈတႆႈၵၢင်ၼႂ်။ ဝၼ်းလိူၼ် 12 လပ်းၼၼ်ႉ ႁႂ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇတႆႈၼႃႈၶိင်းၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူးၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 30 ၼၼ်ႉ ပေႃးပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီမႂ်ႇ ပီႈၼွင်ႉတႆးႁဝ်း 2119 ၼီႈ။ ဝၼ်းၼၼ်ႉ ႁဝ်းၶႃႈတႆႈဢဝ်ၶိုၼ်း ဢဝ်တဵၼ်းထႅင်ႈၸုမ်ႇမႂ်ႇ။ ဝၼ်းၼၼ်ႉ လႅၵ်ႈလၢႆႈဢဝ် လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးႁဝ်းဝၢႆႇၼႃႈၶဝ်ႈႁႃၶိင်းၽြႃး တႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း တႅမ်ႈသႂ်ႇတီႈလႅမ်ႈတဵၼ်း တင်းသွင်လႅမ်ႈ ပုၵ်ႈၸေႃႇ ၵူဝ်းၵႂၢႆႇတႆႈ ၽွမ်ႉႁူမ်ႈၵၼ် ၽွမ်ႉၽဵင်ႇၵၼ် ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ၼႂ်းဝၼ်းတေငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈၶိင်းၽြႃး။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ႁဝ်းမီးတၢင်းၵဵဝ်ႇၸႃး ႁဝ်းမီးတၢင်းသတ်ႉထႃး ႁဝ်းမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆၵေႃႈ လႄႈလႂ်ပၢတ်ႈလႂ် ၶႅၼ်းတေႃႈယုၵ်ႉတူဝ်ယေႃး ၶိင်းတၢင်ႉယိင်းလႄႈၸၢႆး ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃး ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ။ သြႃႇသမႃးတႄႉတႄႉ လႄႇလႂ်ပၢတ်ႈလႂ် ၼင်ႇႁိုဝ်ႁဝ်းတေလႆႈၵူဝ်းၵႂၢႆႇ သၢႆမႁႃႇမဵတ်ႉတႃႇယႂ်ႇလူင် ပႃးၵၼ်ၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် ပေႃးပဵၼ်တီႈဝတ်ႉတီႈၵျွင်း မီးတီႈလဵဝ်ၵူၺ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပူႇၸေႃႇလႆႈတီႈၼၼ်ႈၶႃႈ။ လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈဢေႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ပူႇၸေႃႇတီႈမႄႈတႅင်ၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇလႄႈ ၸၼေႇသွင်လုၵ်ႈဝၼ်းၼႆႉ ပီၼႆႉမီးတၢင်းၽင်ႉသတိ လွင်ႈၽေးၵိုင်ႉၵၢင်ႉ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်းၵိၼ်ၸၢင်ႈတေႃႉတၢင်ႇ ၸႃႉၸိူဝ်းၼႆႉ ၽေးၵိုင်ႉၵၢင်ႉ တီႈမၼ်းတေၵိုင်ႉၵၢင်ႉၵိူတ်ႇၶိုၼ်ႈ ႁဵတ်းႁႂ်ႈႁဝ်းလႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ သုမ်းတိၼ်သုမ်းမိုဝ်း သုမ်းလိူတ်ႈသုမ်းၼိူဝ်ႉ သုမ်းဢုၵ်ႉၸႃႇပိၵ်ႉၸေးႁဝ်း ၸႃႉၸိူဝ်းၼႆႉၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး လွႆးၵဵဝ်ႇ ၵဵဝ်ႇပိူဝ်ႉႁဝ်းပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးပႅတ်ႈသေလႄႈ ၵူၼ်းၵေႃႉဝၼ်းသွၵ်ႈၵျႃႇ ဢၼ်ၼၼ်ႉတႄႉ ပူၼ်ႉပၢၵ်ႇၶႃႈ ၼၢမ်ႇၵၢမ်ႇၵဵဝ်ႇၸတႃႇလုၵ်ႈဝၼ်း ဢူၼ်ႈပိူဝ်ႉ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇတႄႉ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၢၵ်ႈတိုၵ်ႉလႆႈ 24 25 ၸႃႉၸိူဝ်းၼႆႉ ထိုင်ၽွင်းယၢမ်းလိူၼ်လပ်းမႃး တႃဝုၼ်ပုၼ်ႈၽွၼ်း ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆပၢၼ်ပဵၼ်ၵူၼ်းႁဝ်း ၼင်ႇႁဝ်းတေလႆႈႁူပ်ႉထူပ်းၺႃး ၵေႃႉႁၵ်ႉတီႈလီ ၽူဝ်မေးတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ပႃႇရမီႇတီႈလႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၼင်ႇႁိုဝ်တေလႆႈပဵၼ်ပွၵ်ႈမျၢတ်ႈ ထွၵ်ႇပၼ်ႁဝ်းၶႃႈ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ သုၵ်ႉၶတ်းသီသူၺ်ႇလၢင်ႉပႅတ်ႈ ၼင်ႇႁိုဝ်တၢင်းတိမ်ႇလီ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶလႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းၼႅတ်ႈႁႃမႅတ်ႈ မႅတ်ႈမႃး ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်တွၼ်း ၼင်ႇႁိုဝ်တေၽၢတ်ႇတေယၢၼ် ၵၢမ်ႇၸတႃႇဝႃႇသၼႃႇႁဝ်း တီႈမၼ်းဝဝ်း တီႈမၼ်းမွင် တူၵ်းထွင်ႇဝၢၼ်ႈမိူင်းလႂ် ပေႃးလႆႈၸွၼ်ၵိၼ်ၸွၼ်ယူႇ ၸိူဝ်ႉၵိၼ်ၸိူဝ်ႉယူႇ ၸႃႉၸိူဝ်းၼႆႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ပိတ်ႉၸုပၼ်ႇ ႁဝ်းလႆႈၵႄႈၶႆ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်တၢင်းယူႇလီမၢၵ်ႈမီး ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်တူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ပိူၼ်ႈတေဢၢပ်ႈပၼ်တၢင်းၵိၼ်တၢင်းယမ်ႉ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း လိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ ၸိူဝ်းၸႃႉပဵၼ်ၼႃႈ ၼင်ႇႁိုဝ်တေမဝ်မၢင် ၶျေႃႉယွမ်းလူင်း ၸိူဝ်းၸႃႉပဵၼ်ဢိတ်းဢိတ်းဢွၼ်ႇဢွၼ်ႇ ၼင်ႇႁိုဝ်တေၸဵဝ်းႁူင်ၸဵဝ်းႁၢႆ ပၢၼ်ပဵၼ်ၵူၼ်းႁဝ်း ၸိူဝ်းၸႃႉပိူၼ်ႈ ႁၵ်ႉတူဝ်ၸဝ်ႈၵဝ်ႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ႁၵ်ႉပႅင်းၼႃႈႁိူၼ်းတႃယေး ၼႃႈၵၢၼ်တူဝ်ၸဝ်ႈၵဝ်ႇ ၼင်ႇႁိုဝ်ႁဝ်းၶႃႈတေမီးၽွင်းယၢမ်းႁဵတ်းမႃးႁႃလႆႈ တေလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၼႄ ၽူႈမီးၵုင်ႇမီးမုၼ်ၼႄ ၸႃႉပဵၼ်ၽူဝ်ပဵၼ်ဢွၼ်ႁူဝ် ထူဝ်းတၢင်းၼႃႈႁိူၼ်း တေလႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႃလဵင်ႉလုၵ်ႈလၢင်းၼၢင်းမေးၼႄ တင်းၽူဝ်တင်းမေး ႁၵ်ႉလုၵ်ႈႁၵ်ႉလၢင်း ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၶိုင်ပွင်ၼႃႈႁိူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ တေတူဝ်းတွၼ်းၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် သုၵ်ႈပႅတ်ႈ သီပႅတ်ႈ ၶတ်းပႅတ်ႈ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ ၼႂ်းၽွင်းယၢမ်းလိူၼ်လပ်းသေလႄႈ ပေႃးလႆႈတႆႈပႅတ်ႈယဝ်ႉ လိူၼ်မႂ်ႇမႃးတႆႈဢဝ် ႁဝ်းမီးတၢင်းလႅၵ်ႈလၢႆႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ပိတ်ႉၸုပၼ်ႇ ႁဵတ်းဝႆႉထႃႈ ဢၼႃႇၵၢတ်ႈမိူဝ်းၼႃႈ ႁဝ်းၶႃႈၵေႃႈ တၵ်းတေလႆႈၸႂ်ႉၸၢမ်ႇလူး ဢမ်ႇဝႃႈ လွင်ႈတၢင်းယူႇလီတၢင်းမၢၵ်ႈမီးၵႂႃႇယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ထိုင်လႄႇၵၼ်သၢႆၶူၼ်ႁူဝ်ပႅတ်ႈလွႆႈ ၵဵဝ်ႇၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းၶျႆးပၵၢၼ်မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ ပုၵ်ႈၸေႃႇၵူဝ်းၵႂၢႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ႁဝ်းၶႃႈတေတႆႈပႅတ်ႈၶႃႈ တင်းၽူဝ်တင်းမေး တႆႈပႅတ်ႈတႃႇသေႇ ပေႃးၸေးလေး မိူဝ်ႈပႆႇလႆႈၵူဝ်းၵႂၢႆႇတႆႈ ဢလူဝ်းလူဝ်းလူဝ်း ၵမ်းၽူဝ်ယူႇလီဝႃႈ ၵမ်းမေးယူႇလီဝႃႈ ၵမ်းသွင်သၢမ်လိူၼ်ပဵၼ်ထႅင်ႈ ဢဝ်ပေႃးၸေးလေး ၵမ်းပေႃးၽၢႆႇၽူဝ်ဝႃႈ မႄႈၽၢႆႇမေးဝႃႈ ၵုမ်ႇလူၺ်ႈႁႃငိုၼ်းၼႆႉ တေႃႇသူင်ႇႁူင်းယႃမႃးတႃႇသေႇ။ ၵူၺ်းၼႃႇ မိူဝ်ႈလဵဝ်တႄႉ ဢမ်ႇလႆႈပဵၼ်ၼင်ႇၼၼ်ယဝ်ႉၶႃႈ။ ၵႃႇယႁဝ်းမူတ်းသႂ် ၸႂ်ႁဝ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၶႃႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇတႆႈ ၵူမ်ႈၵွမ်းၼွမ်းဝႆႈ ႁဝ်းလႆႈတၢင်းယူႇလီဢွၼ်တၢင်း ႁဝ်းလႆႈတၢင်းယူႇလီယဝ်ႉ ၵမ်းလိုၼ်းသုတ်းၵေႃႈ လႆႈလွင်ႈၼႃႈၵၢၼ်ဢဵၼ်ႁႅင်းႁဝ်း။ ဢူဝ်း လိူၼ်တင်းလိူၼ် ပီတင်းပီ ႁဝ်းဢမ်ႇလႆႈမီးတၢင်းၶီ လွင်ႈၸပ်းယေႃးၵႃႇ လွင်ႈတၢင်းဢမ်ႇယူႇလီ ပေႃးၸေးလေး ႁဝ်းႁဵတ်းမႃးႁႃလႆႈ ႁဵတ်းႁႂ်ႈၽူဝ်ၵေႃႈႁဵတ်းမႃးလႆႈ မေးၵေႃႈၸွမ်းၶႆႈဢဝ်တၢင်းဢုၵ်ႉၸႃႇပိၵ်ႉၸေး တႃႇတီႈတေဝႆႉၶိုင်ပွင်ႁွမ်သိမ်း ႁႂ်ႈမၼ်းမီး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵႂႃႇ ဝၼ်းတႃႇမိူဝ်းၼႃႈ မေးပိူၼ်ႈပွင်ႇၸႂ်ၶႃႈ ပိူၼ်ႈထိုင်လႆႈပုၵ်ႈၸေႃႇၵူဝ်းၵႂၢႆႇတႆႈယူႇၵူႈလိူၼ် ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၶျႆးပၵၢၼ်မိူင်းၽၢင် ပွင်ႇၸႂ်လီၶႃႈ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် တပ်ႉၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး ယူႇတီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တေၵႂႃႇပုၵ်ႈၸေႃႇၵမ်တႅမ်ႈ ပေႃးၸေးလေး ဝၼ်းၼၼ်ႉ ၵႂႃႇဢမ်ႇတၼ်းၶိုတ်းဢေႃႈ။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၼေႃႈ။ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈ။ မွၵ်ႇဢွၼ်ႇလူင်ၼိူဝ်ၵိမ်းတႂ်ႈတႃႇတီႈ ဢမ်ႇၶုပ်ႉၸႂ်လႆႈတႃႇတေၵုမ်းပီႈၼွင်ႉ ဢမ်ႇဝၢႆးဢမ်ႇႁႃ မိူဝ်ႈယၢမ်းၸိူင်ႉၼင်ႇၼၼ် ၶွပ်ႈၸႂ်သုင်ဢၢင်ႈပိတ်ႉမွၵ်ႇဢၼ်ၵႆ ဢမ်ႇၵိုင်ႇဢမ်ႇထိုၵ်း လႆႈတၢင်းမႆႈၸႂ်ပီႈ မွၵ်ႇမီးသုင်ၼၼ်ႉ ဢမ်ႇပၼ်ႁူမ်ႈၵႃႈဢေႇ ယူႇၵႂႃႇယူႇႁိုင် ဢဝ်တၢင်းဝူၼ်ႉသႂ်ႇၸႂ် ၵေႃႈၸမ်ယူႇတီႈပီႈထၢင်ႇတီႈမွင်းယူႇ သင်ဝႃႈၸႂ်ယွမ်းယွၼ်ႇၸႂ်ပွၵ်ႈၶိုၼ်းၸိုဝ်ႈ ၵေႃႉၼွင်ႉတေၸူမ်းႁိုဝ် ၵေႃႉၼွင်ႉတေႁၵ်ႉႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ် တေမိူၼ်ၸႂ်ႁၵ်ႉမိူဝ်ႈၵဝ်ႇႁိုဝ် ယူႇဝႆႉတေႃႇၼႃႈ ပီႈဝၢင်းၵူမ်ႈၸႂ်ယဝ်ႉ သိုပ်ႇၸွမ်းပၼ်ႁႂ်ႈတႃႇသူမူၼ်ႈသိူဝ်းၸႂ် ဢမ်ႇၽၢတ်ႇဢမ်ႇယၢၼ် ဢဝ်တၢင်းႁၵ်ႉႁူမ်ႈပၼ် ႁၵ်ႉမိူဝ်ႈၵဝ်ႇၼၼ်ႉ ပီႈသိုပ်ႇႁႂ်ႈၶိုၼ်းႁၼ်။ သင်ဝႃႈၸႂ်ယွမ်းယွၼ်ႇၸႂ်ပွၵ်ႈၶိုၼ်းၸိုဝ်ႈ သိုပ်ႇၸွမ်းပၼ်ႁႂ်ႈတႃႇသူမူၼ်ႈသိူဝ်းၸႂ် ဢမ်ႇၽၢတ်ႇဢမ်ႇယၢၼ် ဢဝ်တၢင်းႁၵ်ႉႁူမ်ႈပၼ် ႁၵ်ႉမိူဝ်ႈၵဝ်ႇၼၼ်ႉ တေသိုပ်ႇႁႂ်ႈၶိုၼ်းႁၼ် သင်ဝႃႈၸႂ်ယွမ်းယွၼ်ႇၸႂ်ပေႃးၶိုၼ်းၸိုဝ်ႈ ၵေႃႉၼွင်ႉတေၸူမ်းႁိုဝ် ၵေႃႉၼွင်ႉတေႁၵ်ႉႁိုဝ် တေမိူဝ်းၸႂ်ႁၵ်ႉမိူဝ်ႈၵဝ်ႇႁိုဝ် တေမိူဝ်းၸႂ်ႁၵ်ႉမိူဝ်ႈၵဝ်ႇႁိုဝ်။ ၸူမ်းတႄႉတႄႉၶႃႈ မွၵ်ႇၵီႇသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၼင်ႇၸဝ်ႈႁဝ်းၶႃႈ လႆႈယုၵ်ႉဢဝ်တိင်ႇသၢမ်သဵၼ်ႈ မႃးပဵၼ်ၶေႃႈဢေႃးဝႃႇတတြႃးပၼ်ႁဝ်းၶႃႈ ပဵၼ်ဢတိၵ်ႈၼမိၵ်ႈ တီႈတႅၵ်ႇတီႈတူၺ်းပၼ်ႁဝ်းၶႃႈ။ မိူၼ်ၼင်ႇၵူၼ်းႁဝ်း ပေႃးၶဵင်ႇၼမ်ႉတၢၼ်ႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ၊ ယၢၼ်ၼမ်ႉတၢၼ်ႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇသၢႆတိင်ႇသၢမ်သဵၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွၵ်ႇၵေႃႈ မိူၼ်ၼင်ႇၵၼ် ၵီႈသုင်ၼမ်ႉ မီးႁူမ်ႈငဝ်းပၼ် ၵႅပ်ႉလဵဝ်မၼ်းၵေႃႈ ႁဵဝ်ႇႁႅင်ႈ ၼၼ်ႉယဝ်ႉ။ လီဢမ်ႇလီၵေႃႈ ၵမ်ႉၺႃးၵုင်ႇၵွၼ်ႇ ပိုတ်ႇဢဝ်ၵွင်ႈယိုဝ်းသႂ်ႇ ဝႃႈၸႃႉၸိူဝ်းၼႆႉလူး။ ပေႃးၸိူင်ႉၼင်ႇၼၼ် မၢင်ၵေႃႉၵေႃႈ ႁူဝ်ၸႂ်သုင်ၼႃႇ ၵေႃႈဢမ်ႇလႆႈၽူဝ်လႆႈမေး ပၢၼ်ပဵၼ်ၵူၼ်းၵေႃႈ ဢမ်ႇႁူႉဢရၸႃႇပၢၼ်ပဵၼ်ၵူၼ်း ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ တၼ်းတၼ်းယႃႇယႃႇ ႁဝ်းပႆယူႇၼႂ်းသဵၼ်ႈတၢင်းဝႃႈ တူၺ်းၵႂႃႇပႃႈၼိူဝ်ၵေႃႈလႆႈ တူၺ်းၵႂႃႇယၵ်ႉ တူၺ်းတႂ်ႈလင်ၵေႃႈလီ ႁဝ်းယူႇၵွၼ်ႇၸွမ်းၵၼ်ၵႂႃႇ ဢဝ်တင်းမဵတ်ႉတႃႇ သဵတ်ႈၸႃႇတြႃး တီႈပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ပီႈၼွင်ႉတႆး ယူႇလူၺ်ႈၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းလႄႈ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ၸိူဝ်းၸႃႉ လူင်းမႃးတီႈသၼ်ထေး ၵိူတ်ႇဢွၵ်ႇတွင်ႉမႄႈမႃး ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ လွင်ႈသီလူတ်ႉလႃးၵႃးၶီႈ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ်လႄႈသီလိူင်ဢေႃႈ။ ၵူၺ်းၼႃႇ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင် ငိုၼ်းၶမ်းပိၵ်ႉၸေး ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ႁူႉၸၵ်း ၸႃႇၵႃႉၸႅၵ်ႇမႅင်ႇၽေပၼ်ၵၼ်ၵိၼ်ၵၼ်ၼုင်ႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ်။ ၵူၼ်းဢၢင်ႇၵႃႇ လႄႉၵၼ်သုင်းသွင်ႇၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ ယဝ်ႉၵေႃႈ သီၶဵဝ်ၶႃႈ။ ပၢႆပေႃးၼမ်ႉၵၢမ်ႇၸတႃႇ ၵူၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈပိူၼ်ႈ လႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ်ၸႃႉ ၸိူဝ်းၼႆႉ ပိူၼ်ႈပွင်ႇၸႂ်လီၶႃႈ။ ႁူပ်ႉထူပ်းထိုင်ၺႃး ၵူဝ်းၵႂၢႆးၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ။ ၼွၵ်ႈဝဵင်းၵဵင်းႁၢႆး ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆးတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈ လဵၼ်ႇႁႃႇၸၵ်ႉသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႆႉ ၸိူဝ်းၸႃႉတေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇႁႃၵၢၼ်ႁႃငၢၼ်းၵေႃႈယဝ်ႉ ၵႂႃႇၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ပေႃးႁူပ်ႉထူပ်းၺႃးဝၼ်းပုၵ်ႉတႁူး ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁဵတ်းဢၢင်ႈႁဵတ်းၽၢင် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီၶွင်ႇ သီပိူၵ်ႇ မၢၵ်ႇၸွၵ်း သီၶမ်း ပိူၼ်ႈလႄႇၵၼ်ၼုင်ႈသုင်းသွင်ႇ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇၼႄႇ သီၶဵဝ်သီလိူင်ၼႄႇ သီလႅင်သီၶၢဝ်ၼႄႇ ၸႃႉၸိူဝ်းၼႆႉၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇ ၵိၼ်ၶဝ်ႈၼႂ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းပုၵ်ႉတႁူး ၶိူဝ်းတႆးႁဝ်းၶႃႈ ၸိူဝ်းၸႃႉယူႇၼႂ်းလူၵ်ႈလေႃးၵီႇယ လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပဵၼ်ၽွၼ်းလီၽွၼ်းၵျႃႉ ၵႃႉဢွင်ႇၶၢႆမၢၼ် ၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၶၢင်ယၢၼ်ၵၢင် ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ၼႆၵေႃႈ တုၵ်းယွၼ်းၼမ်ႉၵႂၢမ်း ၸၢႆးငဝ်းလိူၼ်မႃးၶႃႈၼေႃႈ။ ၸႃႇတိတၢင်းၼမ်ႉလၼ်ႈ ၸၢႆးငဝ်းလိူၼ်တႄႉ ပိူၼ်ႈလပ်းတႃလိုမ်းမိူင်းၵႂႃႇပႅတ်ႈႁေႃႈၶႃႈၼေႃႈ။ ပေႃႈထဝ်ႈသၢႆမႃးၵေႃႈ ၸွမ်းၵႂႃႇဝႃႈ မိူဝ်ႈလဵဝ်ၵေႃႈ ပိူၼ်ႈမိူဝ်းယူႇၼႂ်းမိူင်းၽီၸွမ်းၵၼ်ယဝ်ႉၼေႃႈ။ ၼမ်ႉၵႂၢမ်းတီႈလႆႈလေႃႇမူၼ်ႈတူၼ်ႈၸႂ်ၵေႃႈ မွၵ်ႇမိူၼ်ၼင်ႇၵၼ်ၶႃႈ။ မိူဝ်ႈၼႆႉ ဢဝ်မွၵ်ႇႁၢင်ႈလီတင်းသဵင်ႈ လေႃႇမူၼ်ႈတူၼ်ႈၸႂ်ပၼ်ပီႈၼွင်ႉတႆး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249. ဝၼ်းၼၼ်ႉ ၵဵဝ်ႇမိူဝ်ႈဝႃးၼႆႉ ပေႃးယင်းဝႃႈ မႅင်းဢွၼ်ႇလွတ်ႈမိူဝ်းတွၼ်း တၢင်းတူၵ်းၼႆႉ ၶႂ်ႈဢွၼ်တိတ်းၼွမ်းတူၺ်း သၢဝ်ဢွၼ်ႇႁၢင်ႈလီ မီးယူႇတီႈႁိမ်းၸၢႆး ပေႃးၼွင်ႉႁၵ်ႉၽႂ် မီးၵေႃႈတၢမ်းၸႂ် မႃးၶႂ်ႈဢွၼ်ၽိုတ်ႉယူႇၵၼ် ၸႂ်ႁၵ်ႉၼႆႉ မီးယူႇတီႈၼႂ်းၸႂ် ၵူၺ်းၵႃႈ ၸၢႆးပႆႁႃလၢတ်ႈၽႂ် ဢွၼ်ႇၼႆႉ ႁူင်းလူင်မႃးမႅင်းလူင် ဢွၼ်ႇၼႆႉ ယဵၼ်ႁၵ်ႉၸၢႆးမၢဝ်းလူင်။ ဢွၼ်ႇၼၼ်ႉ ၵဵဝ်ႇမိူဝ်ႈဝႃးၼႆႉ ပေႃးယင်းဝႃႈ မႅင်းဢွၼ်ႇလွတ်ႈမိူဝ်းတွၼ်း တၢင်းတူၵ်းၼႆႉ ၶႂ်ႈဢွၼ်တိတ်းၼွမ်းတူၺ်း သၢဝ်ဢွၼ်ႇႁၢင်ႈလီ မီးယူႇတီႈႁိမ်းၸၢႆး ပေႃးၼွင်ႉႁၵ်ႉၽႂ် မီးၵေႃႈတၢမ်းၸႂ် ဢွၼ်ႇၶႂ်ႈဢွၼ်ၽိုတ်ႉယူႇၵၼ် တၢင်းႁၵ်ႉၼႆႉ မီးယူႇတီႈၼႂ်းၸႂ် ၵူၺ်းၵႃႈ ၸၢႆးပႆႁႃလၢတ်ႈၽႂ် မွၵ်ႇဢွၼ်ႇလူၺ်ႈ ႁူင်းလူင်မႃးမႅင်းလူင် သၢဝ်ဢွၼ်ႇလူၺ်ႈ ယဵၼ်ႁၵ်ႉၸၢႆးမၢဝ်းလူင်။ တႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႇ ဝၼ်းသုၵ်း တီႈ 29 ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း လီၵၢတ်ႈလီၵျႃႉ တႃႇႁဝ်းၶႃႈ တေဢဝ်တၢင်းတိမ်ႇလီ ၵူႈသမ်ႇၵူႈလွင်ႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယ သပ်ႉပၵႁႃ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု ႁႂ်ႈဝိၼၢတ်ႈၵၢတ်ႇၵၢင်းၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၼ်ႇသႅၼ် ၽွမ်ႉယူဝ်ႇၸၼႃႇ ႁႂ်ႈမၼ်းလႆၵႂႃႇၸွမ်းသၢႆၾႆး လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ၼႂ်းဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2118 ၼီႈ ၸၼေႇ ဝၼ်းသဝ် တီႈ 30 လိူၼ် 12 လွင်ႈ 15 ၶမ်ႈၼၼ်ႉၶႃႈ။ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်း ယႃႇပေလႆႈၵၢတ်ႇလႆႈၵျႃႉ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်လုၵ်ႈလၢၼ် တႆႈပၼ်ပေႃႈပၼ်မႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸိူဝ်းၸႃႉမီးတၢင်းတုၵ်ႉၶ ယၢပ်ႇၵိၼ်းဢွၵ်ႇ တူၵ်းထွင်ႇတူၵ်းၶွၵ်ႈမႃးဝႃႈ မီးလွင်ႈမၢပ်ႇလွင်ႈမႂ်ဝႃႈ ဢမ်ႇယူႇလီဝႃႈ ၸႃႉၸိူဝ်းၼႆႉ ႁဵတ်းတေႃႇၵေႃႈ မၼ်းသၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ႁၢမ်းၵၢၼ်ႁၢမ်းငၢၼ်းယူႇတႃႇသေႇ။ ယႃႇပေလိုမ်းၶႃႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ် 12 လပ်း ၸၼေႇ ဝၼ်းသဝ် တီႈ 30 ၼၼ်ႉၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် တီႈႁဝ်းလႆႈၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးပႃးၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းလႄႈ ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႉ မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 27 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽုၺ်ႇတေဢဝ် 8 မူင်းၵၢင်ၼႂ် တေႃႇပေႃးထိုင် 5 မူင်းၵၢင်ၶမ်ႈၼေႃႈ။ ၵႂႃႇၼႂ်းၵႄႈၵၢင်ၼႆႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပေႃးဝၼ်းပွၵ်ႈတေႃႇႁူးၶိူဝ်းတႆး ဢမ်ႇလႆႈၵၼ်ႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ မႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ဢမ်ႇလႆႈၵၼ်ၶႃႈ။ ပႅၵ်ႉသမ်ႉဝႃႈ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီမၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ၽႂ်ပၢႆး ႁွင်ႉၶွၼ် ၶွၼ်ၵေႃႈဢမ်ႇမႃး သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈၽုၵ်ႇလွင်ႈသွမ်ႈ တေၸႃႉတီႈႁႆႈတီႈသူၼ် ၶႅမ်ႉၼႃႇ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇ လွင်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းႁႆႈၼႂ်းသူၼ် ၼႂ်းတိုၵ်းၼႂ်းလွၵ်းပႃး ဢဝ်မွၵ်ႇဢဝ်လူင်ႇ ၵေႃႈသမ်ႉၶႅၼ်းလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ပဵၼ်ဝၼ်းမႃႇသတေႃးၵ ၸိုဝ်ႈဝႃႈ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် မႃးတၢၼ်ႇပဵၼ်ပီႈပဵၼ်ၼွင်ႉၵၼ် ၶႅမ်ႉၼႃႇ။ ပဵၼ်ဝၼ်းၽတ်ႉတရတိထိ ၵေႃႈပွင်ႇဝႃႈ တၢင်ႇၸိုဝ်ႈမႂ်ႇ တေၸႃႉႁွင်ႉၸိုဝ်ႈလုၵ်ႈမႂ်ႇ တီႈလႆႈတၢင်ႇပၼ်ၼႃႇ တေၸႃႉႁွင်ႉဝၼ်းမိူဝ်ႈၽုၵ်ႈ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ၊ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေၸႃႉတၢင်ႇၸိုဝ်ႈလုၵ်ႈလၢင်းၼႆႉ 9 မူင်းၵၢင်ၼႂ် တေႃႇထိုင် 10 မူင်းၶႂၢႆး ၼႂ်းၵႄႈၵၢင်ၼႆႉၶႃႈ။ ၶႅမ်ႉလီၼႃႇ တီႈလႆႈတၢင်ႇပၼ် တီႈလႆႈလၢႆႈပၼ် လုၵ်ႈလၢင်းလုၵ်ႈလၢၼ် မွင်ၵေႃႉယူႇလီ တုၵ်ႉတုၵ်ႉယွၼ်းယွၼ်း လၢႆႈၸိုဝ်ႈပၼ် ဢိၼ်းလူပေႃႈၸေးလေး ၸိုဝ်ႈမၼ်းၶႅမ်ႉ ၸိုဝ်ႈမၼ်းပဵၼ်မင်ႇၵလႃႇ ၵမ်းၵေႃႉယူႇလီ ပေႃႈမႄႈၵေႃႈ ပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၼေႃႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ လုၵ်ႈလၢင်းယူႇလီ မွင်ၵေႃႉ ၸိုဝ်ႈၵေႃႈပဵၼ်ပုၼ်ႈၼိုင်ႈၶႃႈ တီႈမီးတၢင်းဢယေးယႂ်ႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ မွင်ၵေႃႉလၢႆႈၸိုဝ်ႈၵေႃႈ ယူႇလီၶိုၼ်ႈမႃး မၼ်းပဵၼ်ၼင်ႇၼႆၶႃႈ မွင်ၵေႃႉတၢင်ႇၸိုဝ်ႈၽိတ်းၵႂႃႇ ႁဵတ်းႁႂ်ႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၼၼ်ႉၼေႃႈ ၸိုဝ်ႈၵေႃႈပဵၼ်ထႅင်ႈပုၼ်ႈၼိုင်ႈၶႃႈ တၢင်းၼပ်ႉယမ်ၵူဝ်းၵွႆႇၶွင်ၶိူဝ်းတႆး ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်မႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵိင်ႇတွင်ႇ ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵွႆႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆး တႆးပႅတ်ႈ တႆးဢဝ်ဝၼ်းလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇၸၼ်ႇတ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵွႆႇတႆႈ ၵုမ်းၵွမ်ႈၼွမ်းဝႆႈ ႁႂ်ႈလႆႈသၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶေႃႈဢထိထၢၼ်ၼၼ်ႉ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးတၢင်းမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸူၵ်းၵႂႃႇထိုင်ယိူင်းမၢႆ ထိုင်ယိူင်းမၢႆ လႆႈၸႂ်ႉၸၢမ်ႁပ်ႉၶၢမ်ႇ ၸူၵ်းၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးလႆႈထိုင်ၵႂႃႇ ႁႂ်ႈပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ယႃႇပေလႆႈတႅၵ်ႇလႆႈယႃႉ ယႃႇပေလႆႈပၢႆႈပႅတ်ႈၵၼ် ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ တင်းၵျၢင်ႉတင်းၵမ် ၸိုဝ်ႈၸႂ်မၢၼ်ႇၵၢၼ် တေႃႈၼႆႉၵႂႃႇၼႃႈ မၢၵ်ႈမီးတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး ၽိူဝ်ႇမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်း